သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2519 ဝႃႇ ပီတႆး 2119 ၼီႈ ပီၵေႃးသႃႇ 1387 ၶု လိူၼ် 9 တႆးမႂ်ႇမႃးလႆႈ 3 ၶမ်ႈ လိူၼ် 10 မိူင်းမႂ်ႇၶိုၼ်ႈမႃးဝႃႈလႆႈ 2 ၶမ်ႈ ပီၶရိတ်ႉ ဝၼ်းထီႉ 27 လိူၼ်ၸူႇလၢႆႇ ပီ 2025 ၼႂ်းပၢင်သၢင်ႈတိုၵ်းၵမ်တြႃး ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃးၵၢင်ၼႂ်ၸဝ်ႉ ဝၼ်းထူၼ်ႈ 8 ၼႂ်းဝၼ်းမိူဝ်ႈၼႆႉ ပဵၼ်ၶၢဝ်းယၢမ်း 4 မူင်းၵၢင်ၼႂ်ၸဝ်ႉ တေႃႇထိုင် 6 မူင်း ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၵေႃႈတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ယဝ်ႉၵေႃႈ တေလႆႈမႃးသပ်းလႅင်း လၢႆးၸၢင်ႈတိုၵ်းၵမ် လၢႆးဝႆႉဝၢင်းၸႂ် ၵပ်းၵၢႆႇလူၺ်ႈလွင်ႈဢၼတ်ႉတ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶၢႆပုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ၶဵင်ႇၼႃႇ ယၢၼ်ၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပတႃႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးၺၢၼ်ႇ ၶၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ ဢွၵ်ႇၼႆႁဝ်းဝူၼ်ႉဝႃႈတၢႆ ၶဝ်ႈၼႆႁဝ်းဝူၼ်ႉဝႃႈပဵၼ် ဢွၵ်ႇၼႆၵေႃႈႁဝ်းဝူၼ်ႉဝႃႈလူႉ ပွင်းၼႆၵေႃႈႁဝ်းဝူၼ်ႉဝႃႈၵိူတ်ႇ ဝႅပ်ႈၼႆၵေႃႈႁဝ်းဝူၼ်ႉဝႃႈတၢႆ။ ၸႂ်ႈဝႃႈႁဝ်း တူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၼႆၵေႃႈတေလႆႈတၢႆ ဢမ်ႇၶႂ်ႈၽၢတ်ႇယၢၼ်ၼႆၵေႃႈတိုၼ်းတေလႆႈၽၢတ်ႇယၢၼ် ၽၢတ်ႇလိပ်းၵေႃႈႁူႉဝႃႈတေၽၢတ်ႇတၢႆ။ ၸင်ႇဝႃႈမၼ်းၵိူင်းမႃး ၵူႈမိုဝ်ႉၵူႈၵိင်ႇၵူႈၶၢဝ်းယၢမ်း မၼ်းလွင်ႈမႃးယူႇ ၵူႈမိုဝ်ႉၵူႈၵိင်ႇၵူႈၶၢဝ်းယၢမ်း မၼ်းမိူၼ်ၵဝ်ႇ ယူႇမႃးၼႆႉ ဢသၢၵ်ႈႁဝ်းၵေႃႈၼမ်မႃး ဢသၢၵ်ႈဢႃႇယုၼမ်မႃးၼႆႉၵေႃႈ တၢင်းပဵၼ်ၵေႃႈၼမ်မႃးၸွမ်း ၼႆႉၼႆႉ ၵမ်းလိုၼ်းသုတ်းၼႆႉၵေႃႈ ၵႃႈၵႃႈတေလႆႈတၢႆ။ ၼႆႉ ၽြႃးပဵၼ်ၸဝ်ႈဝႃႈပဵၼ်တုၵ်ႉၶသၸ်ႉၸႃႇ တုၵ်ႉၶတီႈဢၼ်မၼ်းမီးတႄႉ ပဵၼ်ၸိူင်ႉၼႆၵႂႃႇ တၢင်းလင်ပူၼ်ႉမႃးၵေႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တၢင်းၼႃႈၼၼ်ႉၼႆႉၵေႃႈ တေလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၼႆႉ ပေႃးတေလႆႈၵိူတ်ႇလႆႈတၢႆၼႆႉ ၵိူတ်ႇပဵၼ်သင် တၢႆပဵၼ်သင်ၵေႃႈ တိုၼ်းတေတုၵ်ႉၶယူႇ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ပေႃးတေဢမ်ႇတုၵ်ႉၶထႅင်ႈၼၼ်ႉၼႆႉ ႁဝ်းၵေႃႈမႃးႁႃတြႃး တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ ၸွင်ႇတေဝႃႈ မၼ်းၼင်ႈလပ်းတႃ တႃႇတေယၵ်ႉတူၺ်း ဝူၼ်ႉတူၺ်း ထတ်းသၢင်တူၺ်း တီႈဢၼ်တူဝ်ၸဝ်ႈၵဝ်ႇ တိတ်းၸပ်းၵပ်းမႃး ၶၢဝ်းယၢမ်းႁိုင်ၼၼ်ႉ ယွၼ်ႉပိူဝ်ႈသင်လႄႈ သမ်ႉတေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ။ ဢၼ်မၼ်းၵိူတ်ႇထဝ်ႈပဵၼ်တၢႆၼႆႉ တေမီးယူႇႁႃႉၼႆ ၼႆႉၵေႃႈ ၸွင်ႇတေလႆႈမႃးၽိုၵ်းႁဵၼ်းႁူႉ ထိုင်ပဵၼ်သုတ်ႉတမယၺၢၼ်ႇ။ ပေႃးထွမ်ႇၶဝ်ႈၸႂ်ယဝ်ႉၼႆၵေႃႈ ပဵၼ်ၽႃႇဝၼႃႇမယၺၢၼ်ႇ။ ယႃႇၼင်ႈလပ်းတႃႁႃတူၺ်းၼၼ်ႉၼႃႇ။ ပေႃးၽႃႇဝၼႃႇမယၺၢၼ်ႇယဝ်ႉၼႆၵေႃႈ သဵင်ႇတႃႇမယၺၢၼ်ႇ ဢဝ်ၸႂ်ဝူၼ်ႉထတ်းသၢင်တူၺ်း ဝူၼ်ႉဝၢင်းတီႈဢၼ်ၸႂ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇတေလႆႈမႃးဢွၼ်ၼင်ႈလပ်းတႃ ၽႃႇဝၼႃႇ။ ပေႃးမိုၼ်းတႃၼႆၼႆႉ ဢႃႇယုင်ႇမၼ်းၼမ်၊ ပေႃးပႆၵေႃႈ ဢႃႇယုင်ႇၵေႃႈၼမ်၊ တုၵ်ႉၵေႃႈ ဢႃႇယုင်ႇၵေႃႈၼမ်၊ ဢႃႇယုင်ႇ ဢႃႇရူမ်ႇ ဢႃႇရမ်ႇမၼ မၼ်းၼမ်။ ႁဝ်းၸုၵ်းလႄႈသင်၊ ႁဝ်းပႆၵႂႃႇပႆမႃးလႄႈသင်၊ ႁဝ်းၼွၼ်းလႄႈသင် မၼ်းမိူၼ်ၼင်ႇၼင်ႈ။ ပေႃးၼင်ႈၼႆ မၼ်းႁၼ်လႆႈလီလီငၢမ်းငၢမ်း။ ပိူၼ်ႈၸင်ႇတေဝႃႈ ၽႃႇဝၼႃႇၼၼ်ႉၼႃႇ။ မၼ်းပႃးၼႂ်း သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးဝႃႈ ၼင်ႈၼႆႉ ပဵၼ်ဢၼ်သၢင်ႇထုၵ်ႇလိူဝ်ပိူၼ်ႈတီႈသုတ်း။ ဢမ်ႇဝႃႈၽြႃးပဵၼ်ၸဝ်ႈၶဝ် ပၸ်ႉၸေႇၵပုတ်ႉထႃႇလႄႈသင် ရႁၼ်းတႃႇၶဝ် ဢရိယႃႇၶဝ်ၼႆႉၵေႃႈ ၵမ်ႈၼမ်ၼႆႉ ပိူၼ်ႈၼင်ႈၵၼ် ၼင်ႈၽႃႇဝၼႃႇ ယဝ်ႉၵေႃႈ လႆႈတြႃးၼႆႉ ၵမ်ႈၼမ်။ မိူၼ်ၼင်ႇ ၸဝ်ႈဢႃႇၼၼ်ႇတႃႇၼႆႉ မီးၸဝ်ႈဢႃႇၼၼ်ႇတႃႇ တီႈဝႃႈၼင်ႈၵေႃႈဢမ်ႇၸႂ်ႈ တီႈဝႃႈၼွၼ်းၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းၸဝ်ႈ လႆႈဝႃႇတတီႈၽြႃးပဵၼ်ၸဝ်ႈဝႆႉဝႃႈ တေလႆႈပဵၼ် ရႁၼ်းတႃႇမၢၼ်ႇမၢၼ်ႇၼႃႇ ပေႃးလိူဝ်သေၵဝ် ဢဝ်ၼိပ်ႉပၢၼ်ႇၵႂႃႇယဝ်ႉၵေႃႈ ၵွပ်ႈပိူဝ်ႈၼၼ် ဝၢႆးသေၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ဢၼ်ၸႃႉပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ ဢၼ်ယင်းပႆႇပဵၼ်ဢရိယႃႇတႄႉၼၼ်ႉ မႃးၸွမ်းၸဝ်ႈမႁႃႇၵတ်ႉသပ ၶဝ်ၵေႃႈၸူမ်း လီယဝ်ႉဢႃႈ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇယဝ်ႉၵေႃႈ ႁဝ်းၵေႃႈတေလႆႈထၢင်ႇႁၢင်ႈယူႇ ထၢင်ႇႁၢင်ႈယင်း ထၢင်ႇႁၢင်ႈသဝ်း။ မိူဝ်ႈၽြႃးပဵၼ်ၸဝ်ႈယင်းတိုၵ်ႉမီးယူႇၼႆႉ ဢၼ်လႂ်ၵေႃႈ ပိင်းၺၢပ်ႈဝႆႉတိၵ်းတိၵ်း ဝၼ်းယၢတ်ႇဝႆႉတိၵ်းတိၵ်း ႁဵတ်းဢၼ်လႂ်ၵေႃႈ ၽိတ်းယူႇတိၵ်းတိၵ်း။ ၵမ်းၼႆႉ ၽြႃးပဵၼ်ၸဝ်ႈဢမ်ႇမီးယဝ်ႉၼႆႉ ႁဝ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းဢႃႈ။ မၼ်းမီးၵႂၢမ်းၶေႃႈၼႆႉဢွၵ်ႇမႃး ၼႂ်းၵၢင်ၵႄႈ တီႈၸဝ်ႈၵတ်ႉသပ။ မိူဝ်ႈဢၼ်ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၼႆႉ ၸဝ်ႈၵတ်ႉသပဢမ်ႇလႆႈထူပ်း။ ၵမ်းၼႆႉ ဝၢႆးသေၸဝ်ႈၵတ်ႉသပႁူႉယဝ်ႉၼႆၵေႃႈ ၸင်ႇလႆႈလုၵ်ႉ ဢဝ်ၸုမ်းလုၵ်ႈၼွင်ႉတပႄးလႄႈ ဢွၼ်ၵၼ်မႃး တႃႇတေလႆႈမႃးသၢင်ႈၸူဝ်ႈၽြႃးပဵၼ်ၸဝ်ႈႁဝ်းၼၼ်ႉ။ ဢွၼ်ၵၼ်မႃး လႆႈယိၼ်းၵႂၢမ်းၶေႃႈၼႆႉဝႆႉယဝ်ႉၵေႃႈ ဝၢႆးသေသၢင်ႈၸူဝ်ႈၽြႃးပဵၼ်ၸဝ်ႈယဝ်ႉၼႆၵေႃႈ ၶဝ်ၸင်ႇတေဢွၼ်ၵၼ်မႃးၸူးၵၼ် လိူၵ်ႈဢဝ်ၸဝ်ႈရႁၼ်းတႃႇသဵင်ႈသဵင်ႈ ၼႂ်း 500 ၸင်ႇတေပဵၼ် ပထမသင်ႇၶယၼထမ်းၼၼ်ႉ။ ၸင်ႇတေဢဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း ဢဝ်မႃးသင်ႇၶယၼထမ်း ဢဝ်မႃးမၵ်းမၼ်ႈ။ ဢၼ်ၼႆႉပဵၼ်သုတ်ႉတၼ်ႇ ဢၼ်ၼႆႉပဵၼ်ဝိၼႆး ဢၼ်ၼႆႉပဵၼ်ဢၽိထမ်ႇမႃႇ။ မႃးဝူၼ်ႉႁွင်ႉဢဝ်တင်းၸဝ်ႈဢုပလိၶဝ် ၸဝ်ႈဢၼုရုတ်ႉထၶဝ် ၵူၺ်းၵႃႈသမ်ႉၶၢတ်ႇၸဝ်ႈဢႃႇၼၼ်ႇတႃႇဢမ်ႇလႆႈ။ ၵွပ်ႈပိူဝ်ႈၸဝ်ႈဢႃႇၼၼ်ႇတႃႇၼႆႉ ယင်းတိုၵ်ႉပဵၼ်သေႃးတႃႇပၼ်ႇယူႇၼႆလႄႈ တေၶဝ်ႈၵၢင်ၵႄႈၸဝ်ႈရႁၢၼ်းတႃႇၶဝ်ၼႆၵေႃႈ ဢမ်ႇပႆႇသၢင်ႇထုၵ်ႇတိူဝ်ႉ။ ၵွပ်ႈပိူဝ်ႈၼၼ် ပိူၼ်ႈသမ်ႉလိူၵ်ႈဢဝ်ၸဝ်ႈရႁၢၼ်းတႃႇသဵင်ႈသဵင်ႈ တႃႇတေသင်ႇၶယၼထမ်း ၼႂ်းပထမဢွၼ်တၢင်းသုတ်း ၼႂ်းထမ်း။ ၵွပ်ႈပိူဝ်ႈၼၼ်ၼႆလႄႈ ၸဝ်ႈမႁႃႇၵတ်ႉသပ ဢၼ်လႆႈဢေႇထၵထႃႇ ၼႂ်းထုတင်ႇၵဝတ်ႉ 13 ၼၼ်ႉ ၸင်ႇတေၵႂႃႇမွၵ်ႇၼႄၸဝ်ႈဢႃႇၼၼ်ႇတႃႇ ၸဝ်ႈႁဝ်းလူဝ်ႇၶတ်းၸႂ် ၶတ်းၸႂ်ႁႂ်ႈလႆႈတြႃး ႁႂ်ႈယဝ်ႉတူဝ်ႈၵၢၼ်တြႃး ၵွပ်ႈပိူဝ်ႈႁဝ်းလူဝ်ႇသင်ႇၶယၼထမ်းယဝ်ႉဢႃႈ။ ပေႃးၸဝ်ႈႁဝ်းဢမ်ႇၶတ်းၸႂ်ၼႆတႄႉ ၶၢတ်ႇၸဝ်ႈႁဝ်းၵေႃႈဢမ်ႇလႆႈ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆၼႆႉ ပိူၼ်ႈတေသင်ႇၶယၼထမ်းဢႃႈ ၸဝ်ႈႁဝ်းလူဝ်ႇၶတ်းၸႂ်ၼႃႇ မႃးတိူၼ်သတိ။ ပေႃးဢမ်ႇႁဵတ်းၸိူင်ႉၼၼ်ၼႆၸိုင်ၼႆ ပေႃးတေဢဝ်ပုၵ်ႉၵလႃႇ ပုၵ်ႉၵူဝ်ႇ ၵေႃႉၼိုင်ႈၵေႃႉၼိုင်ႈ ဢွၼ်ႁူဝ်ၼႆႉ မၼ်းတေလူႉ။ ပေႃးဢဝ်ထမ်းဢွၼ်ႁူဝ် ၽြႃးပဵၼ်ၸဝ်ႈႁဝ်းၵေႃႈ တိုၼ်းဝႃႈဝႆႉၵမ်းလဵဝ်ဝႃႈ ဝၢႆးသေၶဝ်ၼိပ်ႉပၢၼ်ႇၵႂႃႇၼႆႉၼႆႉ ဢဝ်ထမ်းဢၼ်တီႈၵဝ်လႆႈႁေႃးမႃးၼၼ်ႉ ဢၽိထမ်ႇမႃႇ သုတ်ႉတၼ်ႇ ဝိၼႆးၼၼ်ႉ ဢဝ်ဢၼ်ၼႆႉဢွၼ်ႁူဝ်သူၵႂႃႇ ဢဝ်ၼႆႉပဵၼ်ၽြႃးသူၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸင်ႇတေမႃးၸူးၵၼ် ၸဝ်ႈရႁၢၼ်းတႃႇယူႇ 500။ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇၵေႃႈ ၶတ်းၸႂ်ႁဵတ်းၵၢၼ်တြႃးတင်းၶိုၼ်း ၵွပ်ႈပိူဝ်ႈမၼ်းၵေႃႈ လႆႈထွမ်ႇယိၼ်း ၽြႃးပဵၼ်ၸဝ်ႈၼၼ်ႉ မၵ်းမၼ်ႈဝႃႈ တေလႆႈပဵၼ်ရႁၢၼ်းတႃႇယူႇၼႆၵေႃႈ ၼင်ႈတြႃးတင်းၶိုၼ်းတင်းၶိုၼ်းၼေႃႈ။ ၼင်ႈၸိူဝ်ႉၵေႃႈတိုၵ်ႉ ဝူၼ်ႉၸိူဝ်ႉၵေႃႈတိုၵ်ႉ ၵွပ်ႈပိူဝ်ႈပိင်ႇၺႃႇၵေႃႈသမ်ႉၼမ်ၼႃႇ လႆႈထွမ်ႇလႆႈယိၼ်းမႃး တီႈဝႃႇတၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမၼ်းၸဝ်ႈၼႆႉ ၶေႃဢၼုၺၢတ်ႈဝႆႉဝႃႈ ၽြႃးပဵၼ်ၸဝ်ႈၶႃႈၼႆႉ မၢင်တီႈမၢင်တၢင်းၼႆႉ ၽြႃးပဵၼ်ၸဝ်ႈႁဝ်းၸွႆႈၵႂႃႇႁေႃးတြႃးၼႆႉ ၼႂ်းမိူင်းၽီလႄႈသင် ၼႂ်းမိူင်းတီႈဢၼ်ႁဝ်းဢမ်ႇၵႂႃႇႁွတ်ႈၵႂႃႇထိုင်လႆႈၼၼ်ႉလႄႈသင် ၶႃႈပေႉၵေႃႈ ႁဝ်းဢမ်ႇၸၢင်ႈၵႂႃႇၸွမ်းၵူႈတီႈလႆႈၼႆလႄႈ ပေႃးၽြႃးပဵၼ်ၸဝ်ႈႁဝ်းၵႂႃႇႁေႃးတြႃးပၼ် တီႈဢၼ်ၶႃႈဢမ်ႇလႆႈယူႇ ဢမ်ႇလႆႈယိၼ်းၼၼ်ႉၼႆ ၶႅၼ်းတေႃႈ ႁႂ်ႈလႆႈပၼ်ၶႂၢင်ႉ တီႈၶႃႈတပႄးဝႃႈ ဢၼ်ၸဝ်ႈၽြႃးပဵၼ်ၸဝ်ႈႁဝ်းၵႂႃႇႁေႃးတြႃးၼႆႉ ၶႅၼ်းတေႃႈၶိုၼ်းမႃးလဝ်ႈၼႄၶႃႈပေႉ မၼ်းလႆႈၶႂၢင်ႉဢၼ်ၼႆႉဝႆႉ။ ပေႃးဝႃႈၼၼ်ၼႃႇ ပေႃးၽြႃးပဵၼ်ၸဝ်ႈၵႂႃႇႁေႃးတြႃးတီႈလႂ်ၼႆၵေႃႈ တီႈဢၼ်ၸဝ်ႈဢၼၼ်ႇတႃႇၼႆႉ ဢမ်ႇမိူဝ်းၸွမ်းလႆႈၼၼ်ႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ဢဝ်တြႃးၼၼ်ႉၼႃႇ ၶိုၼ်းမႃးသိုပ်ႇႁေႃးပၼ်ၸဝ်ႈဢၼၼ်ႇတႃႇ။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်းသုတ်ႉတၼ်ႇ လွင်ႈတၢင်းပုတ်ႉထဝႃႇၸႃႇၼႆႉ မီးၸဝ်ႈဢၼၼ်ႇတႃႇ ဢၼ်ႁူႉလႆႈလီလီငၢမ်းငၢမ်း။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးၸဝ်ႈဢၼၼ်ႇတႃႇၼႆတႄႉၵေႃႈ ၸဝ်ႈၵတ်ႉသပၶဝ် ၸဝ်ႈဢၼုရုတ်ႉထၶဝ် ၸဝ်ႈဢုပလိၶဝ်ၼၼ်ႉ ၶဝ်ဢမ်ႇႁူႉလႆႈသဵင်ႈသဵင်ႈ။ ၵွပ်ႈပိူဝ်ႈ ၵဵဝ်ႇၵပ်းလူၺ်ႈလွင်ႈသုတ်ႉတၼ်ႇ ၵဵဝ်ႇၵပ်းလွင်ႈပုတ်ႉထဝႃႇၸႃႇၼႆႉ ၸဝ်ႈဢၼၼ်ႇတႃႇၼႆႉ မၼ်းႁူႉလႆႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈၶဵၼ်လိၵ်ႈၶဵၼ်လၢႆးဝႆႉ ပိူၼ်ႈဢုမ်သူပ်း ၶႂၢမ်းပႃႇလိၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈၵေႃႈ ၶတ်းၸႂ်တင်းၶိုၼ်းၼႆၵေႃႈ ဢမ်ႇလႆႈဢႃႈလႃႈ။ မိူင်းၵေႃႈ ၸမ်လီလႅင်းယဝ်ႉဝႃႈ၊ ႁိူဝ်ႉၵေႃႈ ႁိူဝ်ႉၼႃႇယဝ်ႉဝႃႈ။ တေႁဵတ်းႁိုဝ် ဢႃႈ ၵဝ်တေလိုဝ်ႈၵမ်းၼိုင်ႈၵွၼ်ႇ၊ ၼင်ႈၵေႃႈ ၼင်ႈမႃးတင်းၶိုၼ်းယဝ်ႉဝႃႈ၊ ယင်းပႆႇထူပ်းတိူဝ်ႉ။ မိူဝ်ႈမၼ်းတိုၵ်ႉၶတ်းၸႂ်ယူႇ ဢၼ်ဝႃႈၼၼ်ႉ မၼ်းၵေႃႈဝူၼ်ႉ ၶုၵ်းၸႂ်လႆႈ ၽြႃးပဵၼ်ၸဝ်ႈတိၵ်းတိၵ်းဝႃႈ။ ၽြႃးပဵၼ်ၸဝ်ႈဝႃႈ မိူဝ်ႈတေပဵၼ်ယူႇ ပဵၼ်ၵေႃႈ ဢမ်ႇပဵၼ်ၼႄႇၼႆ။ ၸႂ်မၼ်းၼႆႉ ၵႂႃႇတိတ်းဢႃႈ ယင်းတိုၵ်ႉမီးမႃႇၼယူႇလႄႈ ဢဝ်လွင်ႈ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈဝႃႈဝႆႉၼႆလႄႈ မၼ်းၵေႃႈႁဵတ်းတြႃးၸိုဝ်ႈၵေႃႈ ႁဵတ်းဢမ်ႇလႆႈ ႁဵတ်းဢမ်ႇထိုင်လႆႈ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေၵႂႃႇ ၵိုတ်းလႆႈလိုဝ်ႈၵမ်းၼိုင်ႈၵွၼ်ႇ။ ပေႃးမၼ်းလုၵ်ႉတီႈၼင်ႈၵႂႃႇယဝ်ႉ မၼ်းဢၢၼ်းတေၵႂႃႇၼွၼ်း။ ပေႃးဢၢၼ်းတေၵႂႃႇၼွၼ်းယဝ်ႉၼႆလႄႈ တိုၵ်ႉတေဢဝ်ႁူဝ်ဝၢင်းသႂ်ႇမွၼ်ၵႄႈ။ မိူဝ်ႈမၼ်းဝၢင်းယူႇၼႂ်းၵၢင်ၵႄႈၼၼ်ႉၼႆ တူၵ်းပဵၼ်ရႁၢၼ်းတႃႇၵႂႃႇ။ ပိူၼ်ႈၵမ်းလဵဝ်ၵၼ် သၢမ်မၵ်ႉ ဢွၼ်တၢင်းလႆႈမၵ်ႉဝႆႉ ဢွၼ်တၢင်းၼၼ်ႉၼႃႇ မၵ်ႉၽူဝ်ႇ သေႃးတႃႇပၼ်ႇ ပိူၼ်ႈပဵၼ် သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၢၼ်းတႃႇၵႂႃႇ။ မီးၸဝ်ႈဢႃႇၼၼ်ႇတႃႇပႃးလဵဝ်ၼႆႉ တီႈဝႃႈၼွၼ်းၵေႃႈဢမ်ႇၸႂ်ႈ၊ တီႈဝႃႈၼင်ႈၵေႃႈဢမ်ႇၸႂ်ႈ၊ တေႃႇတႄႉ တီႈၵႂႃႇတီႉသႂ်ႇမွၼ်ႁူဝ်ၵေႃႈ တူၵ်းပဵၼ်ရႁၢၼ်းတႃႇ။ ထိုင်တီႈတူၵ်းပဵၼ်ရႁၢၼ်းတႃႇၼႆႉ ၸင်ႇလႆႈၶဝ်ႈၸႂ်ဝႃႈ ဢေႃႈ ၸဝ်ႈရႁၢၼ်းတႃႇပိူၼ်ႈ ဢၼ်ဝႃႈၼႆႉ မီးလွင်ႈတၢင်းၶွင်ႈၶမ်ၸႂ်လူးၼေႃႈ၊ မီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇသင် ႁႄႉၸိူဝ်ႉႁႄႉလွင်ႈလူးၼေႃႈ။ မိူဝ်ႈမၼ်းၸဝ်ႈပဵၼ်သေႃးတႃႇပၼ်ႇယူႇၼၼ်ႉ ပေႃးၽြႃးပဵၼ်ၸဝ်ႈဢဝ်တီႈဢဝ်ၼိပ်ႉပၢၼ်ႇယဝ်ႉၼႆ ၸႂ်မၼ်းလီ ၶႂ်ႈႁွင်ႉၶႂ်ႈႁႆႈ ႁႆႈဢွၵ်ႇမႃးၵမ်းလဵဝ်ဢႃႈ ၸဝ်ႈဢႃႇၼၼ်ႇတႃႇ။ ပေႃးပဵၼ်ၼၼ်ယဝ်ႉ လိူဝ်သေၼၼ်ႉ လႆႈဢၽိၺ်ႇၺၢၼ်ႇထႅင်ႈ။ ၼၼ်ႉၼႆၵေႃႈ ပိူၼ်ႈႁၢင်ႈႁႅၼ်းၵၼ်ယဝ်ႉဝႃႈ တႃႇတေသင်ႇၵႂႃႇၼႃႈထမ်းၼၼ်ႉ ၵူၺ်းၵႃႈသမ်ႉသိူဝ်ႇဝႆႉဢွင်ႈတီႈၸဝ်ႈဢႃႇၼၼ်ႇတႃႇ။ ပေႃးဢမ်ႇမီးၸဝ်ႈဢႃႇၼၼ်ႇတႃႇၵေႃႈ သမ်ႉဢမ်ႇလႆႈ။ တေပဵၼ်ဢမ်ႇပဵၼ်ၼႆၵေႃႈ ၶဝ်ၵေႃႈႁၢင်ႈႁႅၼ်းဝႆႉ။ ပေႃးဝၢႆးသေတွပ်ႇၵႄႈၵၼ် လွင်ႈဢုပလိၶဝ်လႄႈသင် ၸဝ်ႈဢၼုရုတ်ႉထၶဝ်လႄႈသင် ၸဝ်ႈမႁႃႇၵတ်ႉသပပဵၼ်ၵူၼ်းထၢမ် ၸဝ်ႈဢၼုရုတ်ႉထပဵၼ်ၵူၼ်းတွပ်ႇ ၸဝ်ႈမႁႃႇၵတ်ႉသပပဵၼ်ၵူၼ်းထၢမ် ၸဝ်ႈဢုပလိပဵၼ်ၵူၼ်းတွပ်ႇ၊ မၢင်ပွၵ်ႈၵေႃႈ ၸဝ်ႈဢၼုရုတ်ႉထပဵၼ်ၵူၼ်းထၢမ် ၸဝ်ႈဢုပလိပဵၼ်ၵူၼ်းတွပ်ႇ ပိၼ်ႇပုၼ်ႇလႅၵ်ႈလၢႆႈၵၼ်ယဝ်ႉ ယဝ်ႉၵႂႃႇယဝ်ႉဢႃႈ။ ၵေႃႈၼႆ ဝၢႆးသေၼၼ်ႉမႃးၼႆ သမ်ႉၵိုတ်း ဢၼ်တီႈဢမ်ႇႁူႉလႆႈလႄႈ ၵိုတ်းၸဝ်ႈဢႃႇၼၼ်ႇတႃႇ။ ပေႃးၶဝ်ဝူၼ်ႉထိုင်ၸဝ်ႈဢႃႇၼၼ်ႇတႃႇၼႆ ၸဝ်ႈဢႃႇၼၼ်ႇတႃႇၼႆႉ ပဵၼ်ရႁၢၼ်းတႃႇၵေႃႈ ၽုတ်း ပေႃးတေၵႂႃႇသိုဝ်ႈသိုဝ်ႈယူဝ်းယူဝ်းၵေႃႈ ပိူၼ်ႈတေဢမ်ႇႁူႉဝႃႈ မၼ်းပဵၼ်ၸဝ်ႈရႁၢၼ်းတႃႇ။ မၼ်းၸင်ႇလႆႈလမ်လိၼ်ၵႂႃႇယဝ်ႉၵေႃႈ ၽုတ်းဢွၵ်ႇမႃးတီႈယူႇဢၼ်မၼ်းယူႇဝႆႉ တီႈပိူၼ်ႈသိူဝ်ႇဝႆႉၼၼ်ႉ။ ပေႃးၽုတ်းဢွၵ်ႇမႃးၵေႃႈ ပိူၼ်ႈလူဝ်ႇလႆႈထၢမ်ၵမ်ႈၼမ်သင်ဢႃႈ။ ၵူၺ်းၵႃႈ ဢွၼ်တၢင်းမၼ်းတေတွပ်ႇၼၼ်ႉၼႆ ၶဝ်လႆႈပူင်ဢဝတ်ႉမၼ်းၼႃႇ လႆႈပၼ်တၢမ်ႇမၼ်းၵမ်း။ လႆႈပၼ်တၢမ်ႇၸိူင်ႉႁိုဝ်ၼႆ ၸဝ်ႈဢႃႇၼၼ်ႇတႃႇ မၼ်းတေလႆႈပူင်ဢဝတ်ႉ ဢၼ်ပိူၼ်ႈဝႃႈၼၼ်ႉ တေလႆႈၸိုၼ်ႈပွတ်ႇၶၢဝ်သႂ်ၵွၼ်ႇဝႃႈ တႃႇတေတွပ်ႇၵႄႈလိတ်ႈ တြႃးၽြႃးပဵၼ်ၸဝ်ႈ တီႈလႆႈႁေႃးဝႆႉၼၼ်ႉ။ ၶဝ်ဝႃႈႁင်းၸဝ်ႈဢႃႇၼၼ်ႇတႃႇဝႃႈ ႁဵတ်းသင် ၸဝ်ႈဢႃႇၼၼ်ႇတႃႇ ဢပျတ်ႈတၢင်းၽိတ်းၼႆႉ ၸဝ်ႈမီးဢိူဝ်ႈၼႆ မီးလွင်ႈသင်ၶႃႈလႃႇ။ မိူဝ်ႈၽြႃးပဵၼ်ၸဝ်ႈႁဝ်း ပူင်သင်ႇၶႃႇရ မိူဝ်ႈတေဢဝ်ပရိၼိပ်ႉပၢၼ်ႇၼႆႉ ဢမ်ႇၸႂ်ႈဝႃႈ မၼ်းၸဝ်ႈၼႆႉ လၢတ်ႈသေႇသေႇႁႃႉ ႁဵတ်းသင် မိူဝ်ႈဢမ်ႇတွင်ႉပၢၼ်ႇၼႃႇ ၶႃႈၵေႃႈတွင်ႉပၢၼ်ႇယူႇၶႃႈ။ မိူဝ်ႈတွင်ႉပၢၼ်ႇၼႆႉ မၼ်းပဵၼ်ၼႃႈတီႈမႂ်းလူး မႂ်းလူဝ်ႇတွင်ႉပၢၼ်ႇပဵၼ်လၢႆပွၵ်ႈဢိူဝ်ႈ။ မၼ်းၵေႃႈယၢမ်ႈတွင်ႉပၢၼ်ႇမႃးလၢႆပွၵ်ႈၼႃႇဢႃႈ။ ၵမ်းၼႆႉ ပွၵ်ႈၵမ်းလိုၼ်းသုတ်းမႃးၼႆႉၵေႃႈ ၵွပ်ႈပိူဝ်ႈ ၶုၼ်သူင်မႃႇၼၢတ်ႈၼၼ်ႉ မၼ်းမႃးႁႄႉႁပ်ႉတပ်ႉဝႆႉလႄႈ ဢဝ်ၸႂ်မၼ်းၶုၼ်ႇမူဝ်း မၼ်းလူင်လူင်လိုမ်းလိုမ်းပႅတ်ႈ ၵွပ်ႈပိူဝ်ႈၸႂ်ဢမ်ႇလီၼႆလႄႈ ၽြႃးပဵၼ်ၸဝ်ႈဝႃႈ သင်ဝႃႈၵဝ်ၸဝ်ႈၼႆႉ ယူႇၼႂ်းဢိတ်ႉထိပၢတ်ႈသီႇၼႆႉ သင်ဝႃႈၶႂ်ႈယူႇၵႂႃႇတင်းဢသင်ႇၶေႇၵေႃႈ ပဵၼ်လႆႈၼႆ။ မၼ်းၸဝ်ႈၵေႃႈ သမ်ႉၵႆႉလၢတ်ႈသေႇသေႇ။ ဝၼ်းၼၼ်ႉမႃးၼႆႉ ၸဝ်ႈဢႃႇၼၼ်ႇတႃႇၵေႃႈ သမ်ႉဢမ်ႇလႆႈတွင်ႉပၢၼ်ႇ ဝႃႈၸိူင်ႉၼၼ်မႃးၵေႃႈ ၶုၼ်သူင်ၼႆႉႁူႉၼႃႇ ဢေႃႈ ၽြႃးပဵၼ်ၸဝ်ႈၼႆႉ ၶႂ်ႈႁႂ်ႈၸဝ်ႈဢႃႇၼၼ်ႇတႃႇတွင်ႉပၢၼ်ႇၼႆ ၽိတ်ႈပၢင်းဢၼ်ၼႆႉ မၼ်းဢမ်ႇၸၢင်ႈထုၵ်ႇဝႃႈ ၵဝ်တေၼႅတ်ႈၵႂႃႇ ပၢင်းဢွၼ်တၢင်းဢဝ်ဝႃႈၼႆ ၸင်ႇတေမႃးပၢင်းၽြႃးပဵၼ်ၸဝ်ႈၼိပ်ႉပၢၼ်ႇ။ ဢေႃႈ မိူဝ်ႈလဵဝ်ၼႆႉ ဢုပႃႇသၵ ဢုပႃႇသိၵႃႇ ၽိၵ်ႉၶု ၽိၵ်ႉၶုၼီႇ မီးတဵမ်ထူၼ်ႈယဝ်ႉၶႃႈ။ မၼ်းပဵၼ်ၶၢဝ်းယၢမ်းတီႈၽြႃးပဵၼ်ၸဝ်ႈႁဝ်း တေဢဝ်ပရိၼိပ်ႉပၢၼ်ႇယဝ်ႉၶႃႈ။ ၶႅၼ်းတေႃႈ ႁပ်ႉဢဝ်လွင်ႈတၢင်းၼိမၼ်ႇတရၶႃႈ ပႄႉၵမ်းၶႃႈ။ ၽြႃးပဵၼ်ၸဝ်ႈၵေႃႈ ၵႃႈလႆႈႁပ်ႉဢဝ် ႁပ်ႉဢဝ်ၼိမၼ်ႇတရ ၶုၼ်သူင်မႃႇၼတ်ႉ ဢၼ်ယူႇတီႈမိူင်းၽီၸၼ်ႉထူၼ်ႈႁူၵ်းၼႃႇ ပရိၼိမိတသဝသဝတီႇ ဢၼ်ၼၼ်ႉ ၶဝ်ၽႄၵၼ်ယူႇ။ မီးယူႇၶုၼ်ၽီသွင်ၸဝ်ႈ ၶဝ်ၽႄၵၼ်ယူႇၵေႃႉၶိုင်ႈၶိုင်ႈ။ ၶုၼ်သူင်မႃႇၼတ်ႉၼႆႉ ယူႇၶိုင်ႈၼိုင်ႈ၊ ၶုၼ်ၽီပရိၼိမိတသဝသဝတီႇၼၼ်ႉ ယူႇၶိုင်ႈၼိုင်ႈ။ ပေႃးဝႃႈၶုၼ်ၽြႃးပဵၼ်ၸဝ်ႈ ႁပ်ႉၼိမၼ်ႇတရ တေဢဝ်ပရိၼိပ်ႉပၢၼ်ႇယဝ်ႉ ၼႂ်းၶၢဝ်းတၢင်းတင်း 6 လိူၼ်ၼႃႇ တင်း 6 လိူၼ်တင်းၼႃႈၼႆႉ မိူဝ်ႈလဵဝ်တႄႉ ဢမ်ႇပႆႇပဵၼ်တိူဝ်ႉ။ ၶုၼ်သူင်မိူၵ်ႈဢိူၺ်း ၶုၼ်သူင်လိူင်ႇဢိူၺ်း တင်း 6 လိူၼ်ၵွၼ်ႇၼႃႇ ၶဝ်ၵေႃႈဢဝ် ၽြႃးပဵၼ်ၸဝ်ႈႁဝ်းၵေႃႈ ပူင်သင်ႇၶႃႇၼႃႇ ၶႃႈၼႃႇ ပူင်သင်ႇၶႃႇရ ၼႂ်းၶၢဝ်းတၢင်း 6 လိူၼ် တေဢဝ်ပရိၼိပ်ႉပၢၼ်ႇ။ ပေႃးပဵၼ်ၼၼ်ၵေႃႈ ၽႅၼ်ႇလိၼ်ၼႆႉသၼ်ႇ ၽႅၼ်ႇလိၼ်ၼႆႉသၼ်ႇ လူမ်းမႃး ႁႅင်းမႃး ၽူၼ်မႃး ၽႅၼ်ႇလိၼ်ပေႃးသၼ်ႇၵႂႃႇတင်းသဵင်ႈ။ ပေႃးပဵၼ်ၼၼ် ၸဝ်ႈဢႃႇၼၼ်ႇတႃႇ ၸင်ႇတေႁၼ် မိူဝ်ႈၼႆႉ လၢၵ်ႇလၢႆးၼႃႇ မိူၼ်ၵူႈပွၵ်ႈ မီးသင်ၵေႃႈဢမ်ႇႁူႉ ၵေႃႈတေၵႂႃႇထၢမ်ၽြႃးပဵၼ်ၸဝ်ႈၵွၼ်ႇ။ ၸဝ်ႈဢႃႇၼၼ်ႇတႃႇၵေႃႈ မႃးထၢမ်ၶႃႈၼႃႇ ႁဵတ်းသင်လႃႇ ၽြႃးပဵၼ်ၸဝ်ႈ မိူဝ်ႈၸဝ်ႉၼႆႉ ၽႅၼ်ႇလိၼ်ၵိုင်ႉၵၢင်ႉသၼ်ႇၵႂႃႇ မၼ်းမီးလွင်ႈသင်လႃႇ။ ၽြႃးပဵၼ်ၸဝ်ႈႁဝ်း ၸင်ႇတေဝႃႈ လွင်ႈတၢင်းဢၼ်ၽႅၼ်ႇလိၼ်သၼ်ႇၼၼ်ႉ ၼိုင်ႈ မိူဝ်ႈၼေႃႇလွင်းၽြႃးပဵၼ်ၸဝ်ႈ တေတႄႇပတိသၼ်ႇထေႇ သၼ်ႇပွၵ်ႈၼိုင်ႈ။ သွင်မႃးၼႆႉ မိူဝ်ႈၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇမႃးယဝ်ႉ သၼ်ႇပွၵ်ႈသွင်။ သၢမ်မႃးၼႆႉ မိူဝ်ႈၽြႃးပဵၼ်ၸဝ်ႈ တြတ်ႉသရူႉ ပဵၼ်သမ်ႇမႃႇသမ်ႇပုတ်ႉထၼႆႉ သၼ်ႇပွၵ်ႈသၢမ်။ သီႇမႃးၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း ႁေႃးတြႃးပထမ ဢွၼ်တၢင်းသုတ်း ႁေႃးထမ်ႇမၸၵ်ႉၵၼႆႉ မၼ်းတေသၼ်ႇၼမ်ႇပၢတ်ႈသီႇ။ ၵမ်းၼႆႉ ႁႃႈမႃးၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း ပူင်သင်ႇၶႃႇရၼႆႉ မၼ်းတေသၼ်ႇၼမ်ႇပၢတ်ႈႁႃႈ။ ၵမ်းၼႆႉ ႁူၵ်းမႃးၼႆႉ မိူၼ်ၼင်ႇ ၸဝ်ႈၽူႈမီးဢၽိၺ်ႇၺၢၼ်ႇၶဝ် ႁဵတ်းပၼ် လႄႈသင်ၼႆႉ ဢၼ်ၼႆႉ မၼ်းတေသၼ်ႇ ထႅင်ႈပွၵ်ႈၼိုင်ႈ။ ၶဝ်မေႃႁဵတ်းမေႃၽၢၼ်ႇ ၽူႈတီႈမီးဢၽိၺ်ႇၺၢၼ်ႇ ၽူႈတီႈလႆႈသၢၼ်ႇသမႃႇဝတ်ႉၸိူဝ်းၼႆႉ ၼၼ်ႉၵေႃႈ ထႅင်ႈပိူင်ၼိုင်ႈ ၼမ်ႉလိၼ်ႁိၼ်ၽႃမၼ်းမၢၼ်ႇ ဢၼ်ၼႆႉၵေႃႈသၼ်ႇ ၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ပေႃးပဵၼ်ၼၼ်ၵေႃႈ ၸဝ်ႈဢႃႇၼၼ်ႇတႃႇၼႆႉ ၸႂ်ဢမ်ႇလီပႅတ်ႈယဝ်ႉ။ ဢေႃႈ ၸိူင်ႉၼၼ်ၵေႃႈ ၶႅၼ်းတေႃႈ ၽြႃးပဵၼ်ၸဝ်ႈ ႁပ်ႉၽိတ်ႈပၢင်းဢဝ် ၶႃႈပႄႉတီႈပၢင်းၸဝ်ႈႁဝ်း ႁႂ်ႈပေႃးလႆႈယူႇၼႂ်းၵၢပ်ႈ တၢမ်ဢႃႇယုဢသၢၵ်ႈ။ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ႁပ်ႉၼိမၼ်ႇတရဝႆႉၵမ်းၶႃႈ။ ဢမ်ႇႁပ်ႉလႆႈယဝ်ႉၼႆ ၽြႃးပဵၼ်ၸဝ်ႈဝႃႈ။ ၵဝ်ၵေႃႈဝႃႈမိူဝ်းယူႇလူး ဢႃႇၼၼ်ႇတႃႇ၊ ၵဝ်ၵေႃႈတိူၼ်သတိမိူဝ်းယူႇသေႇသေႇ၊ မိူဝ်းၵေႃႈဢမ်ႇၽိတ်ႈပၢင်းလူး၊ မၼ်းဢမ်ႇတၼ်းၶိုတ်းယဝ်ႉဝႃႈ၊ ၵဝ်လႆႈႁပ်ႉၼိမၼ်ႇတရ တီႈၶုၼ်သူင်ယဝ်ႉဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေပူင်ၵႂၢမ်းဝႃႈၸိူင်ႉၼၼ်။ ဢၼ်ၼႆႉၵေႃႈ ၸဝ်ႈၵတ်ႉသပၶဝ် ၸင်ႇတေဝႃႈ ႁဵတ်းသင်ၸဝ်ႈႁဝ်းဢမ်ႇပၢင်းဝႆႉလႃႇ၊ မၼ်းပဵၼ်တၢင်းၽိတ်းၸဝ်ႈႁဝ်း။ ဢၼ်ၼၼ်ႉတႄႉၵေႃႈ မိူဝ်ႈၽြႃးပဵၼ်ၸဝ်ႈပဵၼ်ၸိူင်ႉၼၼ် မိူဝ်ႈပူင်သင်ႇၶႃႇရၼႆႉၵေႃႈ ၵွပ်ႈပိူဝ်ႈၶုၼ်သူင်မႃႇၼတ်ႉၼၼ်ႉ မႃးသူၼ်းၶႃႈ ပေႉဝႆႉၼႆ ၶႃႈၵေႃႈသမ်ႉၵၢင်လိုမ်းပႅတ်ႈၼႆ ၶႃႈၵေႃႈဢမ်ႇတၼ်းပၢင်း။ ဢၼ်ၼႆႉတႄႉ ၶႃႈဢမ်ႇၸႂ်ႈတင်ႈၸႂ်ဢမ်ႇပၢင်းတႄႉ ဢမ်ႇၸႂ်ႈၶႃႈ၊ ၶႃႈယွမ်းၽိတ်းယူႇၵူၺ်းၼႆ။ ဢၼ်ၼႆႉၶေႃႈတီႈၼိုင်ႈ။ ၵေႃႈၼႂ်းၶေႃႈတီႈသွင်မႃးၼႆႉ ႁဵတ်းသင်လႃႇ၊ မိူဝ်ႈဢၼ်မိူဝ်းယဵပ်ႉၽႃႈ ၵပ်းၵၢႆႇလူၺ်ႈလွင်ႈယဵပ်ႉၽႃႈသင်ႇၵၢၼ်းဝႃႈ ၵပ်းၵၢႆႇလူၺ်ႈလွင်ႈယဵပ်ႉၽႃႈဢၢပ်ႇၼမ်ႉ ၽႃႈၼုင်ႈၽြႃးပဵၼ်ၸဝ်ႈၼႆႉ သမ်ႉပဵၼ်ၸဝ်ႈဢႃႇၼၼ်ႇတႃႇ ပဵၼ်ၵေႃႉယဵပ်ႉ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈယဵပ်ႉလဵပ်ႈလွႆႉၼႃႇ ပိူၼ်ႈမႃးလူႇတၢၼ်းၽႃႈပိၵ်ႉ ၽႃႈတေႃးထမ်ႇမတႃႇယူဝ်းယူဝ်း ၸိူင်ႉၼႆၵၼ်ၼႃႇ။ တႃႇတေပဵၼ်သၢင်ႇၵၢၼ်းမႃးၼႆ သမ်ႉတေလႆႈယဵပ်ႉႁႂ်ႈပဵၼ်လွၵ်းတႃၼႃး။ ဢၼ်ဢွၵ်ႇပႅပ်ႇသၢင်ႇၵၢၼ်းၼၼ်ႉၵေႃႈ ပဵၼ်ၸဝ်ႈဢႃႇၼၼ်ႇတႃႇ။ ပေႃးမၼ်းၵႂႃႇမုင်ႈတူၺ်းၼႂ်းၼႃး ၵူၼ်းဝၢၼ်ႈမိူင်းၶဝ်ၼၼ်ႉၼႆၵေႃႈ မၼ်းၸင်ႇတေဢဝ်ၽႃႈသၢင်ႇၵၢၼ်း ၽြႃးပဵၼ်ၸဝ်ႈၼႆႉ ဢွၵ်ႇပႅပ်ႇ ၸဝ်ႈသင်ႇၶႃႇရႁၢၼ်းႁဝ်းလႆႈၼင်ႈၼုင်ႈမႃး တေႃႇထိုင်မိူဝ်ႈလဵဝ်ၼႆႉ ႁဵတ်းပဵၼ်လွၵ်း ပဵၼ်လွၵ်းဝႆႉ မိူၼ်လွၵ်းၼႃးဝႆႉၼၼ်ႉၼႃႇ၊ တတ်းပဵၼ်ပွတ်းပွတ်း ဢဝ်မႃးယိပ်း ယပ်း မႃးယပ်းသႂ်ႇၵၼ် မႃးယိပ်းသႂ်ႇၵၼ်။ သမ်ႉပဵၼ်ပုၼ်ႈၽွၼ်းၸဝ်ႈဢႃႇၼၼ်ႇတႃႇ ယိပ်းၽႃႈသၢင်ႇၵၢၼ်းပၼ်ၽြႃးပဵၼ်ၸဝ်ႈ။ မိူဝ်ႈဢၼ်မၼ်းၸဝ်ႈယိပ်းယူႇၼၼ်ႉ ၽႃႈၼႆႉသမ်ႉတူၵ်းၵႂႃႇလႄႈ ပေႃးတေဢဝ်မိုဝ်းယပ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႄႈ ဢဝ်တိၼ်ၼႆႉလႄႈ ၵႂႃႇတဵၵ်းဝႆႉၼၼ်ႉၼႃႇ ၵွပ်ႈပိူဝ်ႈလူမ်းၽတ်ႉၼၼ်ႉလႄႈ မၼ်းၵေႃႈဢမ်ႇတင်ႈၸႂ်ႁဵတ်းၼင်ႇၵဝ်ႇ။ ႁဵတ်းသင်လႄႈ ၸဝ်ႈႁဝ်းၵႂႃႇႁဵတ်းၸိူင်ႉၼၼ်။ ၶႃႈပႄႉၵေႃႈ ဢမ်ႇၸႂ်ႈတင်ႈၸႂ်ၼင်ႇၵဝ်ႇ ၵွပ်ႈပိူဝ်ႈမၼ်းဢမ်ႇၸၢင်ႈႁဵတ်းႁိုဝ် လူမ်းၵိုင်ႉၵၢင်ႉပတ်ႉမႃး ၶႃႈပႄႉၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇၽူင်ႉပိဝ်လႄႈ ၶႃႈၵေႃႈ လႆႈယဵပ်ႇတႄႉ ၶႃႈယွမ်းၽိတ်းယူႇဝႃႈ ၵူၺ်းၵႃႈ ၶႃႈဢမ်ႇတင်ႈၸႂ်ႁဵတ်းဝႃႈ ၶႃႈဢမ်ႇမီးၸေႇတၼႃႇၶႂ်ႈႁဵတ်း။ ဢၼ်ၼႆႉၵေႃႈ လႆႈပူင်ဢဝတ်ႉ သွင်မႃး။ ၵေႃႈၼႆ သၢမ်မႃးၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း ပူင်သင်ႇၶႃႇရ မိူဝ်ႈဢၼ်တေဢဝ်ပရိၼိပ်ႉပၢၼ်ႇ မိူဝ်ႈၶမ်ႈၶိုၼ်း ဝၼ်းလိူၼ် 6 ၶိုၼ်ႈ 14 ၶမ်ႈၼၼ်ႉ ႁဵတ်းသင်သမ်ႉ ႁႂ်ႈၵူၼ်းဝၢၼ်ႈၵူၼ်းမိူင်း မႃးၸမ်ႁိမ်းႁွမ်းၽြႃးပဵၼ်ၸဝ်ႈ ႁဵတ်းသင်ပေႃးဢမ်ႇၵႅတ်ႇၶႄႁႄႉဝႆႉ မႃးၸမ်ပူၼ်ႉတီႈၽြႃးပဵၼ်ၸဝ်ႈၼႃႇ မၼ်းပဵၼ်တီႈဢၼ်လီလူလီတူၺ်း။ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉၼၼ်ႉ မၼ်းပဵၼ်ၵၢင် မၼ်းၵေႃႈၸမ်ၵၢင်ၶိုၼ်းၼၼ်ႉလႄႈ ၵွပ်ႈပိူဝ်ႈၼၼ် ၽူႈယိင်းၼႆႉ ႁႂ်ႈမႃးဢွၼ်တၢင်းဝႃႈ ႁႂ်ႈမႃးဢမ်ႇလႃႇၽြႃးပဵၼ်ၸဝ်ႈႁဝ်း မၼ်းတေလႆႈၸဵဝ်းပွၵ်ႈၼၼ်ႉၼႃႇ။ ၽူႈယိင်းၼႆႉ ဢၼ်ၸႃႉပဵၼ်တၵႃႇယိင်းၼၼ်ႉ ႁႂ်ႈမႃးဢွၼ်တၢင်း ၵွပ်ႈပိူဝ်ႈ ပေႃးမၼ်းလိုၵ်ႉၼႃႇၼႆ ၶဝ်တေပွၵ်ႈၵႂႃႇၸွမ်းႁေႃၸွမ်းႁိူၼ်းၶဝ်ၵေႃႈ ဢၼ်ႇတရႄႇၸွမ်းတႃႈၸွမ်းတၢင်းၼႆႉ မၼ်းၼမ်ဝႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၽူႈယိင်းၶဝ်ဢွၼ်တၢင်းဝႃႈ တႃႇတေမႃးဝႆႈသႃၽြႃးပဵၼ်ၸဝ်ႈႁဝ်း ၵမ်းလိုၼ်းသုတ်းၼၼ်ႉ။ ပေႃးဝၢႆးသေ ၽူႈယိင်းၵႂႃႇယဝ်ႉ ဢဝ်ၽူႈၸၢႆးမႃး ဝႆႈၸတ်းပဵၼ်ၸုမ်းပဵၼ်ၸုမ်းၼႆၵေႃႈ ပေႃးယဝ်ႉတူဝ်ႈၵႂႃႇၵေႃႈ မိူင်းၵေႃႈ ပေႃးၸမ်မိူင်းတေလႅင်း ၽြႃးပဵၼ်ၸဝ်ႈၵေႃႈ ၸမ်တေဢဝ်ၼိပ်ႉပၢၼ်ႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁၼ်ထိုင်ၸိူင်ႉၼၼ်ၵူၺ်းၼႆဝႃႈ။ မၼ်းဢမ်ႇၸႂ်ႈဝႃႈ ၶႂ်ႈႁႂ်ႈၽႂ်ၶဝ်ႈမႃးၵေႃႈၶဝ်ႈမႃး ႁႂ်ႈမႃးယႃႉမႃးၵဝ်းၽြႃးပဵၼ်ၸဝ်ႈတႄႉ ဢမ်ႇၸႂ်ႈ။ မၼ်းၵေႃႈၵႄႈလိတ်ႈပျႅတ်ႉသၼႃႇ ပိူၼ်ႈႁွင်ႉဝႃႈ ပူင်ဢဝတ်ႉၼၼ်ႉ ယွမ်းတၢင်းၽိတ်းၸဝ်ႈၵဝ်ႇၼၼ်ႉၼႃႇ။ ပေႃးပဵၼ်ၼၼ်မႃး ဝႃႈမၼ်းမီးယဝ်ႉၼႃႇ တၢင်းၽိတ်းၸဝ်ႈဢၼၼ်ႇတႃႇ။ ပေႃးပဵၼ်ၼၼ်ၼႆ ၶဝ်ၸင်ႇတေထၢမ်တွပ်ႇၵႄႈလွင်ႈတြႃးၵၼ်။ ၼႂ်းသုတ်ႉတၼ်ႇတႃႇၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ႁူဝ်ၼႆႉၶေႃႈၼႆႉၼႆႉ ၸဝ်ႈႁဝ်းသမ်ႉလႆႈထွမ်ႇလႆႈယိၼ်းတီႈလႂ်မႃး။ ၽြႃးပဵၼ်ၸဝ်ႈႁဝ်းၵႂႃႇႁေႃးၼႆႉ ၵႂႃႇႁေႃးပၼ်ၽႂ်၊ ႁေႃးပၼ်ၽီၵေႃႉလႂ် သၢင်ၵေႃႉလႂ်၊ ဢမ်ႇၼၼ်ၵေႃႈ ႁေႃးပၼ်ပုင်ႇၼႃးၵေႃႉလႂ် ႁေႃးပၼ်ၵူၼ်းၵေႃႉလႂ်၊ ဢၼ်ႁေႃးၵႂႃႇယဝ်ႉၼႆ သမ်ႉလႆႈတြႃးသင်ၵႂႃႇ။ ဢၼ်ၼႆႉၵေႃႈ ၸဝ်ႈဢႃႇၼၼ်ႇတႃႇ တွပ်ႇၵႄႈလိတ်ႈၵႂႃႇ။ ၵေႃႈၼႆ ဝႃႇတၽြႃးပဵၼ်ၸဝ်ႈႁွင်ႉဝႃႈ ၶဝ်ၸင်ႇလႆႈၸႅၵ်ႇၽႄဝႃႈ သုတ်ႉတၼ်ႇ ဢၽိထမ်ႇမႃႇ ဝိၼႆး။ ၵူၺ်းၵႃႈ ၼႂ်းသုတ်ႉတၼ်ႇၼၼ်ႉၼႆႉၵေႃႈ ၸင်ႇလႆႈၵွၵ်းဢွၵ်ႇမႃး ႁႂ်ႈပဵၼ်ပုတ်ႉထဝႃႇၸႃႇ ထႅင်ႈၸုမ်းၼိုင်ႈ။ ၸွင်ႇဝႃႈ ထမ်းတင်းမူတ်းတင်းသဵင်ႈၼႆႉ မၼ်းမီးယူႇ 84,000၊ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000။ ဢေႃႈ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ဝၢႆးသေၽြႃးပဵၼ်ၸဝ်ႈႁဝ်း တေဢဝ်ၼိပ်ႉပၢၼ်ႇၼၼ်ႉ ထမ်းတြႃးတီႈဢၼ်ၵဝ်ႁေႃးၼႆႉၼႆႉ သင်ဝႃႈသူၶႂ်ႈထွတ်ႇထွၼ်ဢွၵ်ႇၵေႃႈလႆႈယူႇ။ ဢၼ်လႂ်တီႈမၼ်းပဵၼ် ဢၼ်ၵႄႇဢၼ်ဝဝ် ဢၼ်တီႈမၼ်းဢမ်ႇပေႃးၼၵ်းၼၼ်ႉ သင်ဝႃႈသူၽွမ်ႉတႃႇတေထွတ်ႇထွၼ်ဢွၵ်ႇၵေႃႈလႆႈယူႇ။ မိူဝ်ႈၶၢဝ်းယၢမ်းၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ၼၼ်ႉ ႁဵတ်းသင်ၸဝ်ႈႁဝ်းဢမ်ႇထၢမ် တေလႆႈထွတ်ႇၶေႃႈလႂ်ဢွၵ်ႇၶႃႈလႃႇ။ ဢၼ်ၼႆႉ သမ်ႉၶိုၼ်းၼႄတၢင်းၽိတ်းတီႈၸဝ်ႈဢႃႇၼၼ်ႇတႃႇ။ ၸဝ်ႈဢႃႇၼၼ်ႇတႃႇၵေႃႈ ဢေႃႈ မိူဝ်ႈၶၢဝ်းယၢမ်းၼၼ်ႉ မၼ်းပဵၼ်ၶၢဝ်းယၢမ်းၶႃႈတိုၵ်ႉၵပ်းဢူၵ်းၵပ်းၸႂ် ၶႃႈဢမ်ႇၶဝ်ႈၸႂ်ယဝ်ႉဝႃႈ ဢၼ်တီႈၽြႃးပဵၼ်ၸဝ်ႈထၢမ်ၼၼ်ႉ။ သေတီႈၽြႃးပဵၼ်ၸဝ်ႈ ပေႃးတေဢဝ်ၼိပ်ႉပၢၼ်ႇၼႆႉ တေၶႃႈမီးလွင်ႈတၢင်းထၢမ်ထႅင်ႈၼႆႉ ၶႃႈတိုၵ်ႉ တႃႇတေထၢမ်ၼႆႉ ၶႃႈဢမ်ႇၶႂ်ႈထၢမ်ယဝ်ႉ။ လိူဝ်သေၶႃႈတေႁွင်ႉႁႆႈၼၼ်ႉၼႆႉ ၸႂ်ၶႃႈဢမ်ႇလီလူးၼႆ။ ဢၼ်ၼႆႉတႄႉၵေႃႈ ပေႃးတေတၢင်ႇတၢင်းၽိတ်းၶႃႈၵေႃႈ ၶႃႈယွမ်းဢဝ်ဝႆႉၼင်ႇၵဝ်ႇ။ မၼ်းမီးယူႇသီႇၶေႃႈ တီႈၶဝ်ပူင်ဢဝတ်ႉပၼ်ၸဝ်ႈဢႃႇၼၼ်ႇတႃႇ။ ၵွပ်ႈပိူဝ်ႈပဵၼ်ၸဝ်ႈရႁၢၼ်းတႃႇယဝ်ႉၼႆလႄႈ ၼင်ႇႁိုဝ်လႄႈ ဝၼ်းၼႃႈထႃႈပၢႆမႃး ပိူၼ်ႈတေဢမ်ႇလႆႈသႄႉလႆႈၼႄး တၢင်းၽိတ်းၼၼ်ႉ မၼ်းတေဢမ်ႇမီးတီႈၸဝ်ႈဢႃႇၼၼ်ႇတႃႇၼႆလႄႈ ၶဝ်ၵေႃႈပေႃး ၼင်ႇႁိုဝ်လႄႈ မၼ်းပေႃးတေၸိုၼ်ႈပွတ်ႇၶၢဝ်သႂ်ၼၼ်ႉ တွၼ်ႈၼင်ႇပဵၼ်ရႁၢၼ်းတႃႇၼႆၵေႃႈ ပေႃးမၼ်းၽိတ်းၼိုင်ႈဢိတ်း ဢိတ်းၼိုင်ႈဢေႇ တီႈပူၼ်ႉမႃးၼၼ်ႉၵေႃႈ ၵႃႈတေလႆႈယွမ်းၽိတ်းၼင်ႇၵဝ်ႇဢႃႈ။ မၼ်းဢမ်ႇၸႂ်ႈဝႃႈၽိတ်း ဢမ်ႇၵႄႈလႆႈ ဢမ်ႇၸႂ်ႈၼင်ႇၵဝ်ႇ။ မိူၼ်ၼင်ႇပိူၼ်ႈပူင်ဢႃႇပၢတ်ႈၼၼ်ႉၼႆႉ ပေႃးမၼ်းၽိတ်းၼႆၵေႃႈ ယွမ်းၽိတ်းဢေႇၼၼ်ႉၼႃႇ။ ပေႃးယွမ်းၽိတ်းယဝ်ႉၵေႃႈ ဢႃႇပၢတ်ႈၼၼ်ႉတူၵ်းၵမ်းလဵဝ် မၼ်းၽိတ်းဢႃႈ။ ၸင်ႇဝႃႈ ဢႃႇပၢတ်ႈမၢင်မဵဝ်းၼႆႉ ႁဝ်းပူင်ၵမ်းလဵဝ်ၵေႃႈလႆႈဢႃႈ။ လႄႈ ပိူၼ်ႈၵႆႉပူင်ၵၼ်ၼၼ်ႉၼႃႇ ပဵၼ်ၸိူင်ႉၼၼ်။ တီႈတႄႉၵေႃႈ ပိူၼ်ႈ တူဝ်ၸဝ်ႈၵဝ်ႇ မီးတၢင်းၽိတ်းၸိူဝ်းၵေႃႈ တေလႆႈတၢင်ႇၼႄၼၼ်ႉၼႃႇ။ ပေႃးႁူႉဢႃႈ ၶႃႈႁူႉယဝ်ႉဝႃႈ ၸဝ်ႈမီး ၵူၺ်းၵႃႈ မၼ်းၵေႃႈဢမ်ႇမီးၼမ်။ ပေႃးၸဝ်ႈယွမ်းၽိတ်းယဝ်ႉၵေႃႈ ယဝ်ႉဢႃႈ မိူၼ်ၼၼ်ၼႃႇ။ မိူၼ်ၵူၼ်းႁဝ်းလႆႈႁဵတ်းၽိတ်းလႄႈ ယွမ်းၽိတ်းၼၼ်ႉၼႃႇ ပဵၼ်ၸိူင်ႉၼၼ်။ ပေႃးပဵၼ်ၼၼ်မႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်း ဝႃႈၸိူင်ႉၼၼ်ၼႃႇ။ ၸဝ်ႈဢႃႇၼၼ်ႇတႃႇၵေႃႈ သမ်ႉထၢမ် တေလႆႈထွတ်ႇထွၼ်ဢၼ်လႂ်ၽွင်ႈၶႃႈ။ ၵမ်းၼႆႉ ၶဝ်သမ်ႉမႃးဝူၼ်ႉဝႃႈ ၸိူင်ႉၼႆ ၸဝ်ႈမႁႃႇၵတ်ႉသပ ဢွၼ်ႁူဝ်ၼၼ်ႉ ယဝ်ႉၵေႃႈ ၶုၼ်ႁေႃၶမ်း ဢၸႃႇတသၢတ်ႈ သမ်ႉပဵၼ်ၵူၼ်းဢုပထၢၵ်ႈ လုမ်းလႃးၸဝ်ႈသင်ႇၶႃႇၶဝ်ဢႃႈ။ မၼ်းဢမ်ႇၸႂ်ႈဝၼ်းသွင်ဝၼ်းယဝ်ႉၼႃႇ။ ၼႂ်းပထမသင်ႇၶႃႇယၼထမ်းၼႆႉ မၼ်းၸႂ်ႉၶၢဝ်းယၢမ်းဢၢၼ်ႇႁူဝ်လိူၼ်မၼ်း ၸင်ႇတေယဝ်ႉ ၸင်ႇတေသင်ႇၶႃႇယၼထမ်းသဵင်ႈ ဝၼ်းၼိုင်ႈ ဝၼ်းၼိုင်ႈ တွပ်ႇၵႄႈၵၼ်ယဝ်ႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇထၢမ်တြႃး လူဝ်ႇထၢမ်သုတ်ႉတၼ်ႇ ဝိၼႆး ဢၽိထမ်ႇမႃႇၵၼ်ယဝ်ႉၼႆၵေႃႈ ပေႃးယဝ်ႉၵႂႃႇတွၼ်ႈၼိုင်ႈယဝ်ႉၼႆၵေႃႈ မိူဝ်ႈၽုၵ်ႈမႃး သမ်ႉၶိုၼ်းသိုပ်ႇထၢမ်တွပ်ႇၵၼ်ထႅင်ႈ။ တႃႇတေလဵင်ႉလူလုမ်းလႃး ႁဵတ်းဝေႇယႃႇဝၸ်ႉၸ တႃႇတေလဵင်ႉၶဝ်ႈသွမ်းၽၵ်းသွမ်း မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပေႃးၶၢဝ်းယၢမ်းႁဝ်းၼင်ႈၼႆၵေႃႈ ႁဝ်းလူဝ်ႇၼင်ႈဢႃႈ။ ၶၢဝ်းယၢမ်းပေႃးၵၢင်ၼႂ်ၸဝ်ႉမႃးၼႆ ႁဝ်းလူဝ်ႇသုင်းဢဝ်ၼႃႇ။ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း ဢမ်ႇမီးသင်ၼႆၵေႃႈ သမ်ႉလူဝ်ႇထၢမ်တြႃးၵၼ်ၼႃႇ၊ လူဝ်ႇထၢမ်လွင်ႈဢၽိထမ်ႇမႃႇ သုတ်ႉတၼ်ႇ ဝိၼႆးၵၼ်ၼၼ်ႉၼႃႇ။ တႄႉၼႆႉ ပေႃးမႃးၸႅၵ်ႇၽႄတင်းမူတ်းတင်းသဵင်ႈၼႆႉ ၸင်ႇႁူႉဝႃႈ ထမ်းတင်းသဵင်ႈၼႆႉ မၼ်းမီးယူႇ 84,000။ ၼႂ်း 84,000 ၼၼ်ႉ ဢၽိထမ်ႇမႃႇ ၸဵတ်းၸၢမ်း၊ သုတ်ႉတၼ်ႇ ႁႃႈၸၢမ်းၼၼ်ႉၼႃႇ၊ ဝိၼယ သၢမ်ၸၢမ်းၼၼ်ႉ မႃးႁုပ်ႈၸူး တင်းမူတ်းတင်းသဵင်ႈ မီး 84,000။ ၼႂ်း 84,000 ၼႆႉ ၸဝ်ႈမႁႃႇၵတ်ႉသပၶဝ် ၸင်ႇလႆႈထၢမ်ဝႃႈ ႁဝ်းဝႃႈတင်းသဵင်ႈ သမ်ႉပဵၼ်ၸဝ်ႈရႁၢၼ်းတႃႇမူတ်းၼႃႇ 500။ ၸင်ႇလႆႈထၢမ်ဝႃႈ ႁဝ်းတေထွတ်ႇဢၼ်လႂ်ဢွၵ်ႇၽွင်ႈ၊ ဢဝ်ၵူၼ်းတင်းၼမ်ဝႃႈ ဝိၼႆးမၢင်ၸိူဝ်ႉမၢင်လွင်ႈၼႆႉ ပေႃးမၼ်းပေႃးၶႅင် ႁဝ်းၶႂ်ႈထွတ်ႇၵေႃႈထွတ်ႇဢွၵ်ႇ။ ၵေႃႈဢမ်ႇမီးၽႂ်ထၵ်ႉသဵင် သမ်ႉတေသႂ်ႇထႅင်ႈ။ ၸဝ်ႈၵတ်ႉသပ သမ်ႉဝူၼ်ႉဝႃႈၸိူင်ႉၼႆ ပေႃးႁဝ်းတေထွတ်ႇဢွၼ် ပိူၼ်ႈသမ်ႉတေဝႃႈ တူၺ်းလူး ၽြႃးပဵၼ်ၸဝ်ႈၼိပ်ႉပၢၼ်ႇၼႆႉ ၶဝ်ၶႂ်ႈႁဵတ်းၸိူင်ႉၵေႃႈႁဵတ်း၊ ၶႂ်ႈထွတ်ႇၵေႃႈထွတ်ႇ ၶႂ်ႈသႂ်ႇၵေႃႈသႂ်ႇ။ ပေႃးတေႁဵတ်းၸိူင်ႉၼႆ မၼ်းဢမ်ႇထုၵ်ႇ။ ၼၼ်ႉ ႁဝ်းသမ်ႉတေသႂ်ႇၵႂႃႇထႅင်ႈၵေႃႈ မၼ်းဢမ်ႇထုၵ်ႇ။ ၽြႃးပဵၼ်ၸဝ်ႈႁဝ်း ပေႃးႁေႃးဝႆႉလီလီငၢမ်းငၢမ်းယဝ်ႉဝႃႈ ပေႃးပဵၼ်ၼၼ်ၼၼ်ႉ သႂ်ႇၵေႃႈ ႁဝ်းၵေႃႈဢမ်ႇသႂ်ႇၶဝ်ႈၵႂႃႇထႅင်ႈယဝ်ႉဝႃႈ၊ ထွတ်ႇၵေႃႈ ႁဝ်းဢမ်ႇထွတ်ႇ ႁႂ်ႈမၼ်းမီးယူႇ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးၼၼ်ႉၼႃႇ။ ဢၼ်ၽိတ်းဢီးဢွတ်းၵေႃႈ ႁဝ်းၵေႃႈဢမ်ႇထွတ်ႇယဝ်ႉဝႃႈ။ ဢူဝ်ႈ မၼ်းၸၢင်ႈမီးပျႅတ်ႉသၼႃႇတၢင်းၼႃႈမႃးၼႃႇ။ ဢၼ်ၼၼ်ႉၼႃႇ တီႈၵႂႃႇတီႈမႃးလွင်ႈထေႇရဝႃႇတၼႃႇ။ ထေႇရဝႃႇတၼႆႉ ပဵၼ်ၸဝ်ႈမႁႃႇၵတ်ႉသပဢွၼ်ႁူဝ် သမ်ႉပဵၼ်ရႁၢၼ်းတႃႇသဵင်ႈသဵင်ႈ မီးပဵၼ် 500။ ဢၼ်လူင်ႉလႅင်ႇၼႂ်းဝိၼႆးၶဝ်ၸိူဝ်းၼႆႉ ဢၼ်လူင်ႉလႅင်ႇၼႂ်းဢၽိထမ်ႇမႃႇ ဢၼ်လူင်ႉလႅင်ႇၼႂ်းသုတ်ႉတၼ်ႇၸိူဝ်းၼႆႉၼႆႉ လူင်ႉလႅင်ႇၼႂ်းဢၽိထမ်ႇမႃႇလႄႈသုတ်ႉတၼ်ႇၼႆႉ ပဵၼ်ၸဝ်ႈဢႃႇၼၼ်ႇတႃႇ။ ဢၼ်လူင်ႉလႅင်ႇၼႂ်းဝိၼႆးၼၼ်ႉ ပဵၼ်ၸဝ်ႈဢုပလီႇ။ ၶဝ်ၵေႃႈပဵၼ်ၸိူင်ႉၼၼ်ယဝ်ႉၵေႃႈ တဵမ်တဵမ်ထူၼ်ႈထူၼ်ႈယဝ်ႉၼႆၵေႃႈ ၸင်ႇတေမၵ်းမၼ်ႈဝႃႈ ဢဝ်ဢၼ်ၼႆႉပဵၼ်လၵ်း။ ၵမ်းၼႆႉ ပေႃးဝၢႆးသေၼၼ်ႉယဝ်ႉၼႆ ၸဝ်ႈမႁႃႇၵတ်ႉသပ ၸင်ႇလႆႈၵၢဝ်ႇဝႃႈ ၸဝ်ႈတိသ ၸဝ်ႈတိသၼႆႉၵေႃႈ မၼ်းတေ ၸဝ်ႈၵေႃႈတေဢမ်ႇပဵၼ်ရႁၢၼ်းတႃႇၼၼ်ႉၵေႃႈ ပဵၼ်ပုၵ်ႉၵူဝ်ႇၵေႃႉဢၼ်ၵတ်ႉၶႅၼ်ႇၵေႃႉၼိုင်ႈ တေဢွင်ႇပိတၵၢတ်ႈသၢမ်ၵွင်လႆႈ။ ဢၼ်ၼႆႉ ႁဝ်းဢမ်ႇႁပ်ႉႁူႉၸွမ်းသူ ဢၼ်သူႁဵတ်းယဝ်ႉၵေႃႈယဝ်ႉၵႂႃႇ ႁဝ်းတေႁဵတ်းႁင်းႁဝ်းႁင်းၵူၺ်းၼႆ။ မၼ်းၸင်ႇလႆႈတႅၵ်ႇၽႄဢွၵ်ႇမႃး မႁႃႇယႃႇၼ ထေႇရဝႃႇတၼၼ်ႉၼႃႇ။ ၵွပ်ႈပိူဝ်ႈမီးပွၵ်ႈၼိုင်ႈ ပဵၼ်ၶၢဝ်းယၢမ်းဢၼ်ဢိုပ်းၶဝ်ႈဢိုပ်းယၢပ်ႇၼႆ ၽြႃးပဵၼ်ၸဝ်ႈႁဝ်းပၼ်ၶႂၢင်ႉၵမ်းၼိုင်ႈ။ မိူၼ်ၼင်ႇၶဝ်ႈဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းဢိုပ်းယၢပ်ႇၼႃႇလႄႈ ၶႂ်ႈဢဝ်ဝႆႉ ထိုင်မိူဝ်ႈၽုၵ်ႈၵိၼ်ၵေႃႈလႆႈ။ မႁႃႇယႃႇၼၶဝ်ၼႆႉ ယူႇလၢႆလႄႈ ၵမ်ႈၼမ်ၼႆႉ ၶေႃႈၼႆႉႁဝ်းဢမ်ႇဢဝ် ႁဝ်းၵိၼ်လႆႈဝၼ်းယူႇသၢမ်တႃႇၵေႃႈ ၵိၼ်လႆႈယူႇ။ မႁႃႇယႃႇၼ ႁွင်ႉဝႃႈ မႁႃႇယႃႇၼၼ်ႉ မၼ်းၸင်ႇလႆႈၸႅၵ်ႇၽႄပဵၼ်လၢႆၸုမ်းလၢႆၸုမ်းပႅတ်ႈၼၼ်ႉ တေႃႇထိုင်မိူဝ်ႈလဵဝ် ၼမ်လိူဝ်ပိူၼ်ႈၼႃႇ ၼႂ်းမႁႃႇယႃႇၼ။ ၶဝ်ႈပႆလႃႈၵၼ် ပႆဝၼ်းၼိုင်ႈ ၶဝ်ၵေႃႈၵိၼ်ၼႃႇ။ ဢၼ်ၼႆႉမၼ်းပဵၼ်မၵ်းမၼ်ႈၸိူင်ႉၼၼ်ၼႃႇ။ ၵူၺ်းၵႃႈ ပေႃးဢဝ်ၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈတႄႉတႄႉၼႆႉ ႁွင်ႉဝႃႈ ထေႇရဝႃႇတ။ မိူၼ်ၼင်ႇႁဝ်းၼႆႉ ပဵၼ်ထေႇရဝႃႇတ၊ ၼႂ်းမိူင်းမၢၼ်ႈၼႆႉၵေႃႈ မီးထေႇရဝႃႇတ၊ ပဵၼ်ထေႇရဝႃႇတပႆၼမ်၊ မိူင်းထႆးၵေႃႈ ပဵၼ်ထေႇရဝႃႇတ။ ပေႃးဢမ်ႇၸွမ်းၼႂ်းပၵ်းပိူင်ထမ်း 84,000 ၼႆႉ ပိူၼ်ႈႁွင်ႉမႁႃႇယႃႇ မႁႃႇယႃႇၼၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ ၼမ်ႉထမ်းၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တေႃႇထိုင်ဝၼ်းၼၼ်ႉ တေႃႇထိုင်မႃးႁွတ်ႈထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းၵေႃႈလႆႈၸႂ်ႉတိုဝ်းၵမ်မႃး။ ၵွပ်ႈပိူဝ်ႈ ထေရဝႃႇတၼႆႉ ပေႃးမၼ်းထွတ်ႇထွၼ်ဢွၵ်ႇ မၼ်းသႂ်ႇထႅင်ႈၵေႃႈ မၼ်းတိုၵ်ႉတေယူႇႁိုင်ၶၢဝ်းယၢမ်းၵႂႃႇတၢင်းၼႃႈ။ ယဝ်ႉၵေႃႈ ပိူဝ်ႈၼၼ် ႁဝ်းလႆႈမႃးႁဵတ်းၵၢၼ်တြႃး ၼႂ်းဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆၵေႃႈ ႁဝ်းၵေႃႈတေလႆႈႁူႉတီႈၵႂႃႇတီႈမႃး ဢၼ်လႆႈထိင်းသိမ်း ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၶဝ်ၼၼ်ႉ ၼႂ်းပထမသင်ႇၶယၼထမ်းၼၼ်ႉ မီးၸဝ်ႈမႁႃႇၵတ်ႉသပ ဢွၼ်ႁူဝ် ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းႁေႃးၵႂႃႇ မၼ်းသမ်ႉၵႂႃႇၽၢႆႇၺႃးတီႈဝႃႈ လွင်ႈတၢင်းၼင်ႈတြႃးၼၼ်ႉ ၵမ်ႈၼမ်ၼႆႉ ပေႃးၼင်ႈၼႆႉ ၵမ်ႈၼမ်ၼႆႉ ပဵၼ်ဢၼ်ၼင်ႈပၢႆးၼမ်။ မၼ်းၽၢႆႇၺႃးၸဝ်ႈဢႃႇၼၼ်ႇတႃႇၼႆလႄႈ သမ်ႉၶိုၼ်းလႆႈၶႆႈပိုၼ်း ၼႂ်းပထမသင်ႇၶယၼထမ်း ဢၼ်တီႈဝႃႈ ဢမ်ႇလူဝ်ႇၼင်ႈလၢႆလၢႆတြႃးၼႆၼႆႉ မၼ်းမီးၼၼ်ႉၼႃႇ ၵမ်ႈၼမ် ဢမ်ႇၼင်ႈဢမ်ႇၼွၼ်း ၵေႃႈတႄႉ တေဢဝ်ႁူဝ်တီႈမွၼ်ၵႄႈၼႆႉ မီးၸဝ်ႈဢႃႇၼၼ်ႇတႃႇပႃးလဵဝ်။ ယဝ်ႉၵေႃႈ ဢၼ်ၽၢႆႇသၢင်းၵႅၼ်ႇၼႆလႄႈ တြႃးၵေႃႈ မီးယူႇ မီးပႃးလဵဝ်ၵူၺ်းၼၼ်ႉ။ ၵူၺ်းၵႃႈ ၵမ်ႈၼမ်တႄႉ ပိူၼ်ႈၼင်ႈတြႃး ၽြႃးပဵၼ်ၸဝ်ႈၵေႃႈ ၼင်ႈတြႃး လႆႈတြႃး။ ၸဝ်ႈမွၵ်ႉၵလၢၼ်ႇၶဝ် ၸဝ်ႈသႃႇရိပုတ်ႉတရႃႇၶဝ်ၵေႃႈ တႃႇၶဝ်တေလႆႈတြႃးၸၼ်ႉသုင်ထႅင်ႈၼၼ်ႉၼႆၵေႃႈ ၶဝ်ၵေႃႈၼင်ႈတြႃးၼင်ႇၵဝ်ႇ။ ဢမ်ႇၸႂ်ႈယူႇယူႇလႆႈထွမ်ႇတြႃး လႆႈတြႃးၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၸဝ်ႈမွၵ်ႉၵလၢၼ်ႇၵေႃႈ ၸႂ်ႉၶၢဝ်းယၢမ်းပဵၼ် 7 ဝၼ်း၊ ၸဝ်ႈသႃႇရိပုတ်ႉတရႃႇ သမ်ႉၸႂ်ႉၶၢဝ်းယၢမ်းပဵၼ် 14 15 ဝၼ်းၼႃႇ တေလႆႈတြႃးထူး။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈတြႃး ၼင်ႈၽႃႇဝၼႃႇၼႆႉ မၼ်းပဵၼ်ပိူင်သၽႃႇၵ မၼ်းပဵၼ်ပိူင်ပၵတိသၽႃႇၵ။ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇ၊ ၼင်ႇႁိုဝ်လႄႈ ၸႂ်တေပဵၼ်ဢၼ်ၼိုင်ႈဢၼ်လဵဝ်လႆႈ၊ ၼင်ႇႁိုဝ်လႄႈ မၼ်းတေႁၼ်ၸဵပ်း ႁၼ်တုၵ်ႉၶလႆႈငၢႆႈငၢႆႈ လူမ်လူမ်ၼၼ်ႉၼႆၵေႃႈ လိူဝ်သေၼင်ႈၽႃႇဝၼႃႇၼႆႉ ပဵၼ်ဢၼ်သၢင်ႇထုၵ်ႇလိူဝ်ပိူၼ်ႈ။ ၼင်ႇႁိုဝ်လႄႈ ၸဵပ်းမၼ်းပေႃးတေၵဵင်ႇ၊ ၼင်ႇႁိုဝ်လႄႈ တုၵ်ႉၶမၼ်းပေႃးတေမီးဢၼ်ၼိုင်ႈဢၼ်လဵဝ်ၼၼ်ႉၵေႃႈ လိူဝ်သေၼင်ႈၽႃႇဝၼႃႇ။ ပေႃးႁဝ်းၼွၼ်းၼႆၵေႃႈ ၵမ်းၵေႃႈလပ်းပႅတ်ႈယဝ်ႉ။ ပေႃးႁဝ်းၸုၵ်းၼႆၵေႃႈ မၼ်းထၢင်ႇႁၢင်ႈမိူၼ်ႁဝ်းၼင်ႈ။ ပေႃးႁဝ်းပႆၵႂႃႇပႆမႃးၼႆ ဢႃႇရူမ်ႇဢႃႇရမ်ႇမၼၶဝ်မၼ်းၼမ်။ တႄႇဝႃႈ မၼ်းသၢင်ႇထုၵ်ႇလိူဝ်ပိူၼ်ႈၼႆႉ ဢၼ်ၼင်ႈၼႆႉ သၢင်ႇထုၵ်ႇလိူဝ်ပိူၼ်ႈ၊ ဢၼ်ၼင်ႈၼိမ်ၼိမ်ယူႇ။ ၵူၺ်းၵႃႈ တၢင်းၼႂ်းၼႆႉ မၼ်းၽုင်ႉ မၼ်းပိဝ် မၼ်းလုၵ်ႉ မၼ်းၽုၼ်ႉယူႇ တၢၼ်ႇႁိုဝ်သေတႃႉၼႆၵေႃႈ တၢင်းၼွၵ်ႈၼႆႉ ႁဝ်းၼိမ်ယူႇ ၶုၵ်းၶုမ် မိူၼ်ၼင်ႇႁဝ်း ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းၵေႃႈဝၢင်း ၵွပ်ႈပိူဝ်ႈဝႃႈ လႆႈသၢမ်သႅၼ်းပိူင်ၼႆႉ မၼ်းမီးတီႈၸႂ်ႁဝ်း မူတ်းမူတ်းသဵင်ႈသဵင်ႈၼႃႇ။ ပေႃးႁဝ်းထိင်းၸႂ်လႆႈ ထိင်းငဝ်ႈမၼ်းလႆႈယဝ်ႉၼႆၵေႃႈ ပၢႆမၼ်းၵေႃႈ လီၶႅၼ်းၼၼ်ႉလႄႈ ပေႃးႁဝ်းထိင်းငဝ်ႈမၼ်းလႆႈ။ ၵွပ်ႈပိူဝ်ႈဢၼ်ၸဵပ်းၵူၼ်ႈၶိုၼ်ႈမွႆးၵႅၼ်ႇ ဢၼ်ႁဝ်းႁူႉၼႆႉ မၼ်းမီးတီႈၸႂ်ၼေႃႈ။ လွင်ႈတူဝ်ၼႆႉၵေႃႈ ႁဝ်းတေၵႂႃႇသၼ်ႇၵႂႃႇၶွၼ်း တေၵႂႃႇၶၢႆႉၵႂႃႇၼိုင်ၵႃႈႁိုဝ်ၵေႃႈ မၼ်းထုရ မၼ်းမီးဢထိပ်ႉပႄႇယဝ်ႉ။ ၶႂ်ႈၼိုင်ၵႃႈႁိုဝ်ၼိုင်ဢႃႈ မၼ်းၵေႃႈၸဵပ်းယူႇၼၼ်ႉၼႃႇ။ ၸွင်ႇဝႃႈ တၢင်းၼိုင်ၼႆႉ လီလီၵႂႃႇ။ လမ်ႇလွင်ႈမၼ်းတႄႉၵေႃႈ ႁဝ်းလူဝ်ႇထိင်းၸႂ်လႆႈ ႁဝ်းလူဝ်ႇဝၢင်းတီႈၸႂ်လႆႈၵေႃႈ မၼ်းၵေႃႈလီၼိမ်ၵႂႃႇၼႃႇ။ ဢၼ်ၼႆႉ ႁဝ်းဝႃႈ ၵုင်ႇၵျေးၸူး တီႈဢၼ်ႁဝ်းလႆႈႁဵတ်း လႆႈၵျၢင်ႉတိုဝ်းၵမ်မႃးၼၼ်ႉၵႃႈ မၼ်းၵေႃႈၽၢႆႇၺႃးၵၼ် ၼႆႁဝ်းလႆႈလၢတ်ႈၵႂႃႇမိူဝ်ႈၸဝ်ႉၼႃႇ။ ၵေႃႈၼႆႉ သွင်မႃးၼႆႉ မိူၼ်ၼင်ႇဢၼ်ႁဝ်းလႆႈ ႁူႉၸၵ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၼႆႉၵေႃႈသမ်ႉပဵၼ်ၵုင်ႇၵျေးၸူးၸဝ်ႈ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ ဢၼ်ၼႆႉၵေႃႈပဵၼ်ၵုင်ႇၵျေးၸူးမၼ်းၼင်ႇၵဝ်ႇ။ ပေႃးမၼ်းမႃးဢွၼ်ႁဵတ်းသင် ထႅင်ႈၵမ်းၼိုင်ႈၼႆႉ ဢွၼ်မႃးပိဝ်သႃႇသၼႃႇ လႆႈသူင်ႇၸဝ်ႈရႁၢၼ်းတႃႇၶဝ်မႃးၼႂ်းမိူင်းႁဝ်းၼႆႉၵေႃႈ ႁဝ်းၵေႃႈတေဢမ်ႇလႆႈထူပ်း။ ၵွပ်ႈပိူဝ်ႈၼၼ် ၸင်ႇလႆႈသူင်ႇၸဝ်ႈရႁၢၼ်းတႃႇၶဝ် လုၵ်ႉဢဝ်တီႈမိူင်းဢိၼ်ႇတိယၼႆႉ ၶဝ်ႈမႃးတီႈမိူင်းသုဝၼ်ႇၼၽုမ်ႇမိ တၢင်းမိူင်းပႃႇၵၢၼ်ႇၼၼ်ႉ ၶဝ်ႈမႃး ၶဝ်ၸင်ႇလႆႈမႃးႁူႉမႃးႁၼ်မႃးယိၼ်း ၸဝ်ႈဢသေႃးၵထမ်ႇမရႃႇၸႃႇ ၶုၼ်ႁေႃၶမ်း ဢၼ်ၼႆႉၵေႃႈ ယူႇလၢႆလႄႈ ၸုမ်းႁဝ်းလႄႈသင် သၼ်ယလၵ်ႉ တီႈဢၼ်မၢႆႁဝ်းၼၼ်ႉလႄႈသင်ၼႆႉ ႁဝ်းၵေႃႈႁဵတ်းႁၢင်ႈ ဢသေႃးၵဝႆႉၼၼ်ႉၼႃႇ ႁၢင်ႈသင်သီႇႁူဝ်ၼၼ်ႉ ဢၼ်ႁဝ်းႁဵတ်းတီႈမၢႆတွင်းဝႆႉ တီႈၵႂႃႇတီႈမႃးမၼ်း။ ၵွပ်ႈပိူဝ်ႈၼၼ် ဢၼ်တီႈဝႃႈမႃးၼၼ်ႉၼႆႉၵေႃႈ ၸွင်ႇဝႃႈ ဢၼ်ႁဝ်းၼင်ႈၼႆႉ သၢင်ႇထုၵ်ႇလိူဝ်ပိူၼ်ႈ မၼ်းႁၼ်ၸဵပ်း ႁၼ်တုၵ်ႉၶလီ ႁၼ်သဵတ်ႈၸႃႇလီ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ မၼ်းပေႃးတေႁၼ်လီလီငၢမ်းငၢမ်း ၼင်ႇႁိုဝ်ပေႃးတေႁၼ်ဢၼ်တႄႉတႄႉၼၼ်ႉၼႆၵေႃႈ ႁဝ်းၵေႃႈၼင်ႈ ယၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးတၢၼ်ႇႁိုဝ်ၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဢၼ်မၼ်းၼင်ႈယူႇမိူဝ်ႈလဵဝ်ၼႆႉ မၼ်းၸဵပ်းၶႃၼႆႉ ၸဵပ်းၵူၼ်ႈၼႆႉ ၸဵပ်းဢႅဝ်ၼႆႉ ပေႃးမၼ်းၼင်ႈၵႂႃႇၼင်ႈမႃး မၼ်းၸင်ႇတေႁၼ်ၸဵပ်း။ ဢေႃႈ လဵဝ်ၼႆႉ ၶႃၸဵပ်းၼႃႇဝႃႈ ဢႅဝ်ၸဵပ်းၼႃႇဝႃႈ။ ဢႅဝ်ဢၼ်ဝႃႈၼႆႉ မၼ်း ဢၼ်ဝႃႈၼၼ်ႉၵေႃႈ ဢမ်ႇမီး၊ တူဝ်ႁဝ်းၼၼ်ႉၼႆႉၵေႃႈ ဢမ်ႇမီး။ ပေႃးမၼ်းမီး ပေႃးမၼ်းပဵၼ်ၶွင်ႁဝ်းတႄႉၼႆႉ မၼ်းဢမ်ႇၸဵပ်းဢႃႈ။ ႁႂ်ႈမၼ်းသင်ႇလႆႈ ႁႂ်ႈမၼ်းႁၢႆၵမ်းလဵဝ် ၸဵပ်းၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ ႁဝ်းဢမ်ႇဢုပ်ႉပိူင်ႇလႆႈဢၼ်ၼၼ်ႉၼႃႇ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ တႄႉၶိုဝ်းႁဝ်းႁူႉတီႈပွင်ႇၸိူင်ႉၼႆ။ ၵမ်းၼႆႉ သွင်မႃးၼႆႉ ယူႇၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉ။ တႄႇဝႃႈ တၢင်းလင်ပူၼ်ႉမႃးၼႆႉၵေႃႈ မၼ်းသုတ်းသဵင်ႈၵႂႃႇယဝ်ႉ မိူၼ်ၵူၼ်းတၢႆ။ တၢင်းၼႃႈ တီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း။ ဢၼ်တီႈႁၼ်ယူႇဢမ်ႇဝူၼ်ႉ ဢၼ်တီႈဝူၼ်ႉယူႇဢမ်ႇႁၼ်ၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်း မၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်း မၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွင်ႉၶႂ်ႈႁၢႆႉ။ မၢင်ၶိင်ႇမၢင်ၶၢဝ်း မၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူဝ်းၵၼ်မူၼ်ႈ ဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈဢမ်ႇၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ဢမ်ႇၺႃးၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်း ဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ သုၶၼၼ်ႉၼႆၵေႃႈ မၼ်းဢမ်ႇယူႇႁိုင်လႆႈ မၼ်းဢမ်ႇမၼ်ႈၵိုမ်း ဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇတုၵ်ႉၶပဵၼ်သင်၊ ႁဵတ်ႇၸဵပ်းပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶၼၼ်ႉပဵၼ်သင်ၼႆ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိမ်းယွပ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိမ်းယွပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။